ၵဵၼ်ဢၼ်တႄႉမီးယူႇၼႃႇ တၢင်းႁဵတ်းၼမ်တိုၵ်းၶွင်ၶႃႈ ၵူၼ်းႁၼ် တူၺ်းၶိုၼ်းမိူင်းတႆး။ ဝၼ်းထီႉ 19 ဝၼ်း 11 လိူၼ် 2020 ႁဝ်းမႄႈတႃသီ ၶုတ်းလိူမ်ႈဝႆႉ ဢွၵ်ႇၶၼ်ပိုၼ်ႉ။ တၢင်းလီၸၢႆးဝုၼ်းၼႆႉ ၼၢင်းလိူၼ်ဝၼ်း ပူၼ်ႉမႃးမိူဝ်ႈ 10 ပီ လူႇဝႆႉ။ တၢင်းလီၸၢႆးဝုၼ်းၼႆႉ ၼၢင်းလိူၼ်ဝၼ်း ဝၢၼ်ႈတူၼ်ႈၵႅင်း မွၵ်ႇဢူးပၢႆးဢၼ်ၼႆႉ ပူၼ်ႉမႃးမိူဝ်ႈ 10 ပီ လႆႈႁဵတ်းလူႇတၢၼ်းဝႆႉ။ ပီတႆး 2104 လႆႈႁဵတ်းလူႇတၢၼ်းဝႆႉ။ ပီဢင်းၵိတ်ႉ 2010 မိူဝ်ႈလဵဝ်ႁမ်ႉ 2020 သဵင်ႈငိုၼ်း 30 သႅၼ်ဝႃႈ ၵႃႈႁဵတ်းမွၵ်ႇဢူးဢၼ်ၼႆႉၼႃႇ။ ဢေႃႈ ၼႆႉၶိုၼ်းမႄႈတႃသီၼႃႇၶႃႈ။ မႄႈတႃသီ ၸဝ်ႈတႃႇၼၢင်းၵေႃႈ ပဵၼ်ၶိုၼ်း ၼၢင်းလိူၼ်ဝၼ်းၶဝ် တင်းႁိူၼ်းတင်းယေး လုၵ်ႈလၢင်းတင်းသဵင်ႈ ယိူင်းၸူး ပေႃႈသၢင်ႇၸၢႆးၼႆႉ ဢၼ်လႆႈသဵင်ႈၵမ်သုတ်းမုၼ်ၵႂႃႇၼၼ်ႉသေ တႃသီလူႇတၢၼ်းမၼ်းၶိုၼ်းမွၵ်ႇဢူးဢႃႉ။ မိူဝ်ႈပူၼ်ႉမႃး 10 ပီတႄႉ ၵႃႈတႃသီမၼ်းသဵင်ႈ 2 သႅၼ်ၶႃႈၼေႃႈ။ ပၢၼ်ၼမ်ႉယၢၵ်ႈၶမ်းၼႆႉ တေၶိုၼ်းမႄးၶိုၼ်း ၸဝ်ႈသၢင်ႇၶဝ်တႃႇယဝ်ႉၵႂႃႇ ႁူဝ်ႉမွၵ်ႇဢူးၶႃႈ ႁူဝ်ႉၵျွင်း ၶိုၼ်းမႄးတႃႇ တေသိုပ်ႇတႃႇပႃး ႁူဝ်ႉပၢႆႉမွၵ်ႇဢူး ၵျွင်းထမ်ႇမမႃႇမၵ ဝၢၼ်ႈၶႄႇလွႆမႃးၼႃႇၶႃႈ။ ဝႆႉမိုဝ်းၸဝ်ႈသၢင်ႇၶဝ်ဢၼ်ၼႆႉ ၸဝ်ႈသၢင်ႇၶဝ်ၵေႃႈ မေႃတႃသီ ပီၼႆႉတႄႉ ၸႂ်ႉသီမိူင်းထႆးၶိုၼ်းၼႃႇ။ မိူၼ်တင်းႁူဝ်ႉၸိူဝ်းၼႆႉ ၸႂ်ႉသီမိူင်းမၢၼ်ႈ ပူၼ်ႉမႃး 6-7 ပီယဝ်ႉယဝ်ႉ။ ၶိုၼ်းမႄးတႃၶိုၼ်းၶႃႈ ႁူမ်ၸူမ်းသႃႇထုၶႃႈ။ ၸဝ်ႈသၢင်ႇၵွပ်ႈၶိုၼ်းလီလီဢႃႈ။